ၵူၼ်းဢွင်ႇမၢၼ် တင်းၵူၼ်းတီႈႁဵတ်းဢမ်ႇလႆႈ လိုဝ်ဝႃႈ ပိူၼ်ႈႁွင်ႉဝႃႈ ၵႂၢမ်းထႆးပိူၼ်ႈႁွင်ႉဝႃႈ คนสำเร็จกับคนล้มเหลว ၶဝ်တေဝူၼ်ႉမိူၼ်ၵၼ်ၼႃႇ ပီႈၼွင်ႉ။ ၵူၼ်းသမ်ႇရဵတ်ႉ လိုဝ်ဝႃႈ ၵူၼ်းဢွင်ႇမၢၼ် ပိူၼ်ႈတေဝူၼ်ႉဝႃႈ ၵူႈလွင်ႈလွင်ႈ တီႈၽၢၼ်ႇၶဝ်ႈမႃး ၼႂ်းၸၢတ်ႈပၢၼ်တူဝ်ၵဝ်ႇၼႆႉ ပဵၼ်လွင်ႈလီ ပဵၼ်လွင်ႈတီႈပဵၼ်ၵႂႃႇလႆႈ ႁဵၼ်းပဵၼ်ဢူဝ်းၵၢတ်ႇ။ ပုၵ်ႈမႃႇ ထူဝ်းရသပ်းၶိူင်ႈၼိုင်ႈၼႆႉ ပဵၼ်လွင်ႈလီၶွင်ၵဝ်ၼႆႉ ၸၢတ်ႈပၢၼ် မိူဝ်ႈၵူႈပွၵ်ႈ မိူဝ်ႈၵဝ်ပဵၼ်လုၵ်ႈဢွၼ်ႇၼႆႉ ၵဝ်လႆႈၶၢႆၶွင်ဢၼ်ၼိုင်ႈၼႆႉ တွင်ႈၵႂႃႇႁႃတီႈ တွင်ႈၵႂႃႇႁႃၸဝ်ႈတီႈ တွင်ႈပိုတ်ႇလၢၼ်ႉ။ မိူဝ်ႈၵူႈပွၵ်ႈ ဝႃႈထီႇဝီႇမီးလၢႆၶျွင်ႈၶႃႈ 3 5 7 9 11 ပဵၼ်ၶွင်ရတ်ႉထပၢၼ်းၵႂႃႇသၢမ်ၶျွင်ႈ။ တႄႉၵႂႃႇၶူဝ်းသၼႃးၶၢႆၶွင်တူဝ်ၵဝ်ႇဢၼ်ၼိုင်ႈၼႆႉ တွင်ႈသေၼႃးထီးလႃႈပဵၼ်သႅၼ်ၼႃႇ ပီႈၼွင်ႉ။ တႄႇတေႃႈလဵဝ်ဢႃႈ မီးထူဝ်းရသပ်းဢႃႈ ၽူတ်ႉႁုပ်ႈလႆႈ ဢတ်းဝီႇတီႇဢူဝ်ႇလႆႈ လၢႆႉသူတ်ႉၶၢႆၶွင်လႆႈ ၶၢႆၶွင်ဢွၼ်ႊလၢႆႊလႆႈ မီးငိုၼ်းၶဝ်ႈ လႆႈငိုၼ်းထႅင်ႈတၢင်းၼိုင်ႈ ႁဵၼ်းပဵၼ်ဢူဝ်းၵၢတ်ႇ ပဵၼ်လွင်ႈလီမိူၼ်လၢၼ်ႉတူဝ်ၵဝ်ႇ။ ဢမ်ႇတွင်ႈလူင်းတိုၼ်းၼမ်ပဵၼ်ၼၼ်ႉ။ ပိုတ်ႇသႅင်ႇပိုတ်ႇလၢၼ်ႉတေႃႈလဵဝ်ၼႆႉ ပဵၼ်ၵႃႈႁိုဝ် ပဵၼ် 50,000 ပဵၼ်သႅၼ် တႄႇပိုတ်ႇသႅင်ႇပိုတ်ႇလၢၼ်ႉၼႂ်းမိုဝ်းထိုဝ်ၼႆႉ ထႅင်ႈဢမ်ႇတွင်ႈလူင်းတိုၼ်းၼႃႇ။ ဢၼ်ၼႆႉၶိုဝ်းၵူၼ်းတီႈ ပိူၼ်ႈႁွင်ႉဝႃႈ ၵူၼ်းတီႈဢွင်ႇမၢၼ် ပိူၼ်ႈဝူၼ်ႉၵၼ်ၼေႃႈ။ ထႅင်ႈၵေႃႉ ၵူၼ်းတီႈဢမ်ႇဢွင်ႇမၢၼ် လိုဝ်ဝႃႈ ၵူၼ်းလူမ်ႉလႅဝ် တေဝူၼ်ႉထႅင်ႈမဵဝ်း။ ၵေႃႈ ပေႃးဢဝ်ၽူၼ်း ဢဝ်မိုဝ်းထိုဝ်ၼႆႉ ယိုၼ်ႈမႅင်ႇၵူၼ်းတီႈဢမ်ႇဢွင်ႇမၢၼ် လိုဝ်ဝႃႈ ႁဵတ်းဢမ်ႇလႆႈ။ ပီႈၶႃႈ ၶႃႈတေႁဵတ်းလႆႈယူႇၶႃႈ။ တေႃႈလဵဝ်ၵေႃႈ ၵူၼ်းႁဵတ်းၼမ်မႃးၶႃႈၼႃႈ။ ၶႃႈႁဵတ်းဢမ်ႇလႆႈၶႃႈယူဝ်ႉ။ မီးၵႃႈၵူၼ်းၶၢႆၼၼ်ႉလႄႈ ၵူၼ်းသိုဝ်ႉၵေႃႈဢမ်ႇမီးၶႃႈၼႃႈ။ ၶႃႈဝႃႈ ၶႃႈႁဵတ်းဢမ်ႇလႆႈဢေႃႈ ယၢပ်ႇၼႃႇယူဝ်ႉ။ ၶႃႈဝႃႈ တေႁဵတ်းတေႃႈလဵဝ်ၼႆႉ မၼ်းယၢပ်ႇၼႃႇၼႃႈ၊ ပိူၼ်ႈႁဵတ်းၼမ်ၼႃႇ။ ပေႃးႁဵတ်းမိူဝ်ႈပီသွင်ပီတီႈလႅဝ်ႉ ၸိူင်ႉပိူၼ်ႈတႄႉ ၶႃႈဝႃႈ တေရူၺ်းၼႃႈ။ ၶႃႈဝႃႈ တေဢမ်ႇလႆႈယူဝ်ႉ ပီႈဝႃႈ။ ယၢမ်ႈႁဵတ်းယဝ်ႉၶႃႈ မၼ်းႁဵတ်းဢမ်ႇလႆႈလူး။ ဢမ်ႇႁၼ်ၽွၼ်းၶႃႈ ႁဵတ်းၵႂႃႇၵေႃႈမွင်ၼႃႈၼႃႈ။ ပေႃးမၼ်းႁဵတ်းလႆႈဢႃႈ ပိူၼ်ႈၵေႃႈႁဵတ်းမူတ်းယဝ်ႉၶႃႈ ပိူၼ်ႈမီးၵူၼ်းၽႃႇယဝ်ႉဢႃႈ။ ၵူၼ်းသွင်ၵေႃႉ ဝူၼ်ႉမိူၼ်ၵၼ်ၼႃႈ ပၢႆးဝူၼ်ႉ ၶႄႈပၢႆးဝူၼ်ႉ ၵူၼ်းသွင်ၵေႃႉ မၼ်းၵေႃႈတၢင်ႇၵၼ်ယဝ်ႉ။ ယဝ်ႉ ၽၢတ်ႇၵႂႃႇ 3 ပီ 5 ပီ တၢင်းၼႃႈ တေပဵၼ်ႁိုဝ်။ ပေႃးႁဝ်းၵႂႃႇၺႃးၵူၼ်းတီႈဢွင်ႇမၢၼ် လီ လီ မိူဝ်ႈတီႈၵဝ်တတ်းသိၼ်ၸႂ်ႁဵတ်းဝၼ်းၼၼ်ႉ ၵဝ်ထိုင်မီးမိူဝ်ႈၼႆႉ မီးတီႈယူႇတီႈလီၶိုၼ်ႈ မီးႁိူၼ်း မီးယေး မီးလူတ်ႉ မီးၶွပ်ႈၶူဝ်းတီႈဢူပ်ႇဢုၼ်ႇ။ ၵႂႃႇထႅင်ႈၵေႃႉတီႈဢမ်ႇဢွင်ႇမၢၼ် တီႈလူမ်ႉလႅဝ် လုၵ်ႈၵေႃႈဝႃႈယဝ်ႉၼႃႇ ၵႃႈလီၵေႃႈဝႃႈ ၵဝ်ႁဵတ်းမိူဝ်ႈ 5 ပီတီႈလႅဝ် ႁဵတ်းတေႃႈလဵဝ်ၵေႃႈ ဢမ်ႇတၼ်းၼႃႇ မႃးယၢပ်ႇဝႃႈယၢပ်ႇၼႃႇ မႃးၵူၼ်းႁဵတ်းၼမ်ၼႃႇ။ ပေႃးၼေႃႈ